ႁဝ်းယၢမ်ႈႁၼ်ပိူၼ်ႈမွၵ်ႇလၢတ်ႈၶေႃႈၵႂၢမ်းတင်းၼမ်သေတႃႉ ၸွင်ႇယၢမ်ႈၽၢင်ႉမႅၼ်ႈၶႃႈၼႆဝႃႈ သႅၼ်းမွၵ်ႇလၢတ်ႈၶေႃႈၵႂၢမ်းၼႆႉ မီးလၢႆသႅၼ်း။ ၼႂ်းဝီႇတီႇဢူဝ်ႇၼႆႉ မီးၶေႃႈတွပ်ႇမၼ်းၶႃႈဢေႃႈ။ ၼႂ်းဢၼ်ၶႃႈတေလၢတ်ႈၵႂႃႇၼႆႉ ပဵၼ်လၢႆးမွၵ်ႇလၢတ်ႈၶေႃႈၵႂၢမ်းသီႇသႅၼ်း ဢၼ်ႁွင်ႉဝႃႈ Four Main Method of Public Speaking ၼႆၶႃႈဢေႃႈ။ မၢႆၼိုင်ႈ Impromptu Method လၢႆးလၢတ်ႈဢၼ်ဢမ်ႇလႆႈႁၢင်ႈႁႅၼ်းမၢႆၶပ်းသင်။ လၢႆးလၢတ်ႈဢၼ်ၼႆႉ ဢမ်ႇလႆႈမီးလွင်ႈႁၢင်ႈႁႅၼ်းသင် သင်ႇတေႃႇၸိူင်ႉႁိုဝ်ၵေႃႈ လၢတ်ႈဢွၵ်ႇၵႂႃႇၸိူင်ႉၼၼ်။ ၵႆႉလႄႇပဵၼ်မိူဝ်ႈသေၵေႃႉၵေႃႉ ၶႂ်ႈၸၢမ်းၼမ်ႉၵတ်ႉႁဝ်း ဢမ်ႇၼၼ်ၵေႃႈ ႁဝ်းၵိုင်ႉၵၢင်ႉတေလႆႈပၼ်ၶေႃႈတွပ်ႇမၼ်းဝႆးဝႆး။ ပိူင်တႅၵ်ႈမၼ်း မိူၼ်ၸိူင်ႉၼင်ႇ ၶူးသွၼ်ႁွင်ႉၸိုဝ်ႈႁဝ်းမႃးသေ ပၼ်ႁူဝ်ၶေႃႈႁႂ်ႈႁဝ်းမွၵ်ႇလၢတ်ႈပၼ်တၢင်းႁၼ်ထိုင် ၵဵဝ်ႇလူၺ်ႈႁူဝ်ၶေႃႈဢၼ်ၼၼ်ႉ။ မိူဝ်ႈၼင်ႇၼၼ် ႁဝ်းတေထဵင်ၶိုၼ်းၵေႃႈဢမ်ႇၸၢင်ႈ ၵႃႈလႆႈလုၵ်ႉၸုၵ်းသေ မွၵ်ႇလၢတ်ႈပၼ်တၢင်းႁၼ်ထိုင်ၸဝ်ႈၵဝ်ႇၵႂႃႇ ၵဵဝ်ႇလူၺ်ႈလွင်ႈၼၼ်ႉ လူၺ်ႈဢမ်ႇလႆႈႁၢင်ႈႁႅၼ်းသင်ဝႆႉ။ သင်ဝႃႈႁဝ်းတေလႆႈမွၵ်ႇလၢတ်ႈၶေႃႈၵႂၢမ်းၼႂ်းသႅၼ်းၼႆႉၸိုင် ႁဝ်းတေလႆႈမီးၼမ်ႉၵတ်ႉသၢမ်မဵဝ်း။ ၼိုင်ႈ လွင်ႈယုမ်ႇယမ်တူဝ်။ သင်ၸိူဝ်ႉဝႃႈႁဝ်းမီးလွင်ႈယုမ်ႇယမ်တူဝ်ၼႆ ႁဝ်းတေဢမ်ႇၵူဝ်ဢမ်ႇႁႄသေ လၢတ်ႈလႆႈႁတ်းႁတ်းႁၢၼ်ႁၢၼ်။ သွင် လွင်ႈဝူၼ်ႉလႅတ်းဝႆး။ ၵွပ်ႈပိူဝ်ႈတေလႆႈမွၵ်ႇလၢတ်ႈလူၺ်ႈဢမ်ႇလႆႈႁၢင်ႈႁႅၼ်းသင်ဝႆႉလႄႈ သင်ဝႃႈႁဝ်းဢမ်ႇဝူၼ်ႉဝႆးပေႃးၼႆၸိုင် တေဢမ်ႇၸၢင်ႈၵမ်ဢဝ်ၶေႃႈမုၼ်းတီႈလႂ်မႃးလၢတ်ႈ။ သၢမ် လွင်ႈၶပ်ႉသၢင်ႈၶေႃႈမုၼ်းတီႈၼႂ်းၸႂ်။ ပိၵ်ႉသမ်ႉဝႃႈပဵၼ်လွင်ႈၵိုင်ႉၵၢင်ႉဢၼ်တေလႆႈမွၵ်ႇလၢတ်ႈၼႆသေတႃႉၵေႃႈ သင်ဝႃႈႁဝ်းမီးၼမ်ႉၵတ်ႉ လွင်ႈၶပ်ႉသၢင်ႈၶေႃႈမုၼ်းၼႂ်းၸႂ်ဝႃႈ ပေႃးလၢတ်ႈဢၼ်ၼႆႉယဝ်ႉ ၵဝ်တေမႃးလၢတ်ႈဢၼ်ၼႆႉ၊ ပေႃးလၢတ်ႈဢၼ်ၼႆႉယဝ်ႉ ၵဝ်တေသိုပ်ႇလၢတ်ႈဢၼ်ၼႆႉ ပေႃးၼႆၸိုင် တေႁဵတ်းႁႂ်ႈႁဝ်းမွၵ်ႇလၢတ်ႈလႆႈလီလီၶႃႈ။ သွင် Memorization Method လၢႆးလၢတ်ႈဢၼ်မၢႆတွင်းၵျၢၵ်ႈဢုမ်သူပ်းဝႆႉ။ လၢႆးလၢတ်ႈဢၼ်ၼႆႉ ပိၵ်ႉသမ်ႉဝႃႈႁဝ်းဢမ်ႇပႆႇယၢမ်ႈ ဢမ်ႇပႆႇမီးတူဝ်ထူပ်းမႃးသေတႃႉ ၵူၺ်းၵႃႈႁဝ်းသမ်ႉတေလႆႈၵႂႃႇမွၵ်ႇလၢတ်ႈ ပေႃးၼႆၸိုင် ႁဝ်းတေတႅမ်ႈၶေႃႈၵႂၢမ်းဢၼ်ႁဝ်းတေၵႂႃႇမွၵ်ႇလၢတ်ႈၼၼ်ႉ တင်းမူတ်းတင်းသဵင်ႈ သႂ်ႇၼိူဝ်ဝၢင်းၸေႈ ဢမ်ႇၼၼ်ၵေႃႈ သႂ်ႇၼႂ်းၶွမ်း။ ထုၵ်ႇဢွၵ်ႇမႃးယဝ်ႉ မႃးလူ မႃးၶတ်းၸႂ်တွင်း မႃးၵျၢၵ်ႈဢုမ်ဢၢၼ်ႇဝႆႉ ႁႂ်ႈမၼ်းၸပ်းသူပ်းႁဝ်းတင်းမူတ်းမူတ်းသေ ၵႂႃႇမွၵ်ႇလၢတ်ႈ။ လွင်ႈမွၵ်ႇလၢတ်ႈၸိူင်ႉၼႆ ႁဝ်းတႅမ်ႈဢုမ်ဢၢၼ်ႇဝႆႉၸိူင်ႉႁိုဝ်ၵေႃႈ ႁဝ်းၶိုၼ်းၵႂႃႇမွၵ်ႇလၢတ်ႈၸိူင်ႉၼၼ်။ ၵမ်ႈၼမ်ၼမ် တေပဵၼ်ၼႂ်းပၢင်ႁိမ်ၼမ်ႉၵႂၢမ်းၵၼ် လႄႈ လွင်ႈလၢတ်ႈၵႂၢမ်းၼႂ်းၸိူင်းၸိူဝ်းၼႆႉၶႃႈ။ ပိူင်တႅၵ်ႈမၼ်း ႁဝ်းလိူၵ်ႈႁူဝ်ၶေႃႈဝႆႉဢၼ်ၼိုင်ႈ ႁဝ်းတႅမ်ႈသပ်းလႅင်းၼႄဝႆႉ ပဵၼ်ၶၵ်ႉပဵၼ်တွၼ်ႈ မွၵ်ႈ 3 မိၼိတ်ႉ မွၵ်ႈ 5 မိၼိတ်ႉ တေၵႂႃႇၸိူဝ်းၼႆႉသေ ႁဝ်းၶတ်းၸႂ်ဢုမ်ဢၢၼ်ႇ ႁဝ်းၶတ်းၸႂ်တွင်း ၼင်ႇႁဝ်းတွင်းလႆႈသေ ဢဝ်လွင်ႈဢၼ်ႁဝ်းတွင်းလႆႈၼၼ်ႉ ၶိုၼ်းၵႂႃႇမွၵ်ႇလၢတ်ႈၼိူဝ်ၶဵင်ႇၶႃႈ။ ၼမ်ႉၵတ်ႉဢၼ်လူဝ်ႇလႆႈမီးၼႂ်းသႅၼ်းမွၵ်ႇလၢတ်ႈၶေႃႈၵႂၢမ်းဢၼ်ၼႆႉသမ်ႉ ၼိုင်ႈ ၺၢၼ်ႇမၢႆတွင်းလီ။ သင်ဝႃႈႁဝ်းဢမ်ႇမီးၺၢၼ်ႇမၢႆတွင်းလီ ပေႃးၼႆၸိုင် တွၼ်ႈတႃႇႁဝ်းၶႃႈတေတွင်းၶေႃႈၵႂၢမ်းဢၼ်ႁဝ်းတေၵႂႃႇလၢတ်ႈတင်းမူတ်းတင်းသဵင်ႈသေ ဢုမ်ဢၢၼ်ႇလႆႈတင်းမူတ်းၼၼ်ႉ မၼ်းပဵၼ်လွင်ႈယၢပ်ႇၶႃႈ။ သွင် လွင်ႈမေႃထိင်းသဵင်ၸဝ်ႈၵဝ်ႇ။ ၵွပ်ႈပိူဝ်ႈလွင်ႈဢၢၼ်ႇဢုမ်သူပ်းသေၵႂႃႇလၢတ်ႈၼၼ်ႉ မၼ်းဢမ်ႇၸွမ်းသၽႃႇဝ။ ပေႃးႁဝ်းသမ်ႉဢမ်ႇမေႃဝႆႉသဵင်ၶိုၼ်ႈသဵင်လူင်း ဢမ်ႇမေႃထိင်းသဵင်ႁဝ်းထႅင်ႈ ပေႃးၼႆၸိုင် မၼ်းတေဢမ်ႇလီထွမ်ႇၶႃႈ။ ထႅင်ႈလွင်ႈၼိုင်ႈ ၼႂ်းလၢႆးလၢတ်ႈၵႂၢမ်းသႅၼ်းၼႆႉ သင်ဝႃႈႁဝ်းၵိုင်ႉၵၢင်ႉလိုမ်းပႅတ်ႈၶေႃႈၵႂၢမ်းႁဝ်း ပဵၼ်ပွတ်းပဵၼ်တွၼ်ႈ ၸွမ်းၼင်ႇဢၼ်ႁဝ်းဢုမ်ဢၢၼ်ႇၵျၢၵ်ႈဝႆႉၼၼ်ႉ ပေႃးၼႆၸိုင် တေႁဵတ်းႁႂ်ႈႁဝ်းၵိုတ်းပႅတ်ႈလႄႈ ဢမ်ႇၸၢင်ႈသိုပ်ႇလၢတ်ႈၵႂႃႇတၢင်းၼႃႈၶႃႈ။ သၢမ် ၶတ်းၸႂ်ယႃႇႁႂ်ႈသဵင်ႁဝ်းမိူၼ်သဵင်ႁုၼ်ႇႁၢင်ႈ။ သဵင်ႁုၼ်ႇႁၢင်ႈၼႆႉ ပိူၼ်ႈတီႉဝႆႉၸိူင်ႉႁိုဝ် ပိူၼ်ႈလၢတ်ႈဝႆႉၸိူင်ႉႁိုဝ်ၵေႃႈ မၼ်းတေလၢတ်ႈလူင်းၵႂႃႇ သိုဝ်ႈလိူၵ်ႈထိူၵ်ႈၸိူင်ႉၼၼ်တိၵ်းတိၵ်းၵူၺ်းၶႃႈ။ ၵွပ်ႈပိူဝ်ႈၼၼ် တၢင်းလၢႆးဢၼ်ၵျၢၵ်ႈဢုမ်ဢၢၼ်ႇသေ မွၵ်ႇလၢတ်ႈၼႆႉ သင်ဝႃႈႁဝ်းဢမ်ႇမေႃထိင်း ဢမ်ႇမေႃလၢတ်ႈ ပေႃးၼႆၸိုင် မၼ်းတေမိူၼ်ၸိူင်ႉၼင်ႇသဵင်ႁုၼ်ႇႁၢင်ႈ လၢတ်ႈၵႂၢမ်းၵႂႃႇၸိူင်ႉၼၼ်ၵူၺ်းၶႃႈ။ သၢမ် Manuscript Method လၢႆးလၢတ်ႈဢၼ်လူၸွမ်းၼႂ်းၽိုၼ်ၼႂ်းပပ်ႉ လူၵႂႃႇၸွမ်းၼႂ်းၽိုၼ်ၸေႈ ဢမ်ႇၼၼ်ၵေႃႈ ၼႂ်းပပ်ႉလိၵ်ႈၸိူင်ႉၼၼ်ယူဝ်းယူဝ်းၵူၺ်းၶႃႈ။ လၢႆးလၢတ်ႈဢၼ်ၼႆႉတႄႉ ၶေႃႈၵႂၢမ်းၵူႈၶေႃႈၵူႈၵမ်းၼၼ်ႉ တေဢမ်ႇလႆႈမီးလွင်ႈၽိတ်းပိူင်ႈ။ မိူၼ်ၸိူင်ႉၼင်ႇ ၼႂ်းၵၢၼ်သိုၵ်းၵၢၼ်မိူင်း ၽူႈယႂ်ႇၵူၼ်းလူင်ၶဝ် သင်ႇလူင်းမႃးပဵၼ်သၢင်ႈပဵၼ်သၢင်ႈၼၼ်ႉ တေလႆႈပိုင်ႈဢိင်ဢဝ်လိၵ်ႈၽိုၼ်ၼၼ်ႉ ၵႂႃႇလူၼႄတီႈလႂ်တီႈၼၼ်ႈ။ မိူၼ်ၸိူင်ႉၼင်ႇ ၵူၼ်းဢၼ်မႃးၸႅင်ႈၼႄလွင်ႈၶၢဝ်ႇငၢဝ်းၸိူဝ်းၼၼ်ႉ ၶဝ်တေမႃးလူၶိုၼ်းၶေႃႈမုၼ်းဢၼ်ၶဝ်လႆႈႁၢင်ႈႁႅၼ်းဝႆႉၸိူဝ်းၼၼ်ႉၶႃႈ။ ထႅင်ႈလွင်ႈၼိုင်ႈၵေႃႈ မိူၼ်ၸိူင်ႉၼင်ႇ လိၵ်ႈတၢင်ႇၸိုင်ႈ ၸုမ်းၼိုင်ႈလႄႈၸုမ်းၼိုင်ႈ သူင်ႇလိၵ်ႈႁႃၵၼ် မိူင်းၼိုင်ႈလႄႈမိူင်းၼိုင်ႈ သူင်ႇလိၵ်ႈႁႃၵၼ်။ ႁဝ်းတေၵႆႉလႆႈႁၼ် ၼႂ်းပၢင်ၶွပ်ႈၶူပ်ႇသေလွင်ႈလွင်ႈ ဢၼ်ၸတ်းႁဵတ်းၶိုၵ်ႉၶိုၵ်ႉယႂ်ႇယႂ်ႇၼၼ်ႉၼႆႉ တေမီးတၢင်ႇမူႇတၢင်ႇၸုမ်း သူင်ႇလိၵ်ႈမႃးၶိုၼ်ႈႁွတ်ႈ ယဝ်ႉၵေႃႈ ၽူႈတၢင်တူဝ်ၸုမ်းၼၼ်ႉ တေၶိုၼ်းမႃးလူၼႄၶိုၼ်း ၶေႃႈၵႂၢမ်းၸွမ်းၼင်ႇၼႂ်းလိၵ်ႈတႅမ်ႈမႃးၼၼ်ႉၶႃႈ။ ၼမ်ႉၵတ်ႉဢၼ်လူဝ်ႇလႆႈမီး ၼႂ်းလၢႆးလၢတ်ႈၵႂၢမ်းသႅၼ်းၼႆႉသမ်ႉ ၼိုင်ႈ လူႁႂ်ႈပႃးလွင်ႈၸုင်ၸႂ် လႄႈ ၼႄၽၢင်ႁၢင်ႈ။ ၼင်ႇၶေႃႈၵႂၢမ်းမီးၼႂ်းလိၵ်ႈၼၼ်ႉၸိူင်ႉႁိုဝ်ၵေႃႈ သဵင်လႄႈ ၼႃႈတႃႁၢင်ႈၽၢင်ႁဝ်း တေလႆႈလႅၵ်ႈလၢႆႈၸွမ်း ၶၵ်ႉလႂ်ၶၵ်ႉၼၼ်ႉ တွၼ်ႈလႂ်တွၼ်ႈၼၼ်ႉ။ သွင် လွင်ႈၵပ်းသိုပ်ႇသၢႆတႃ။ ပိၵ်ႉသမ်ႉဝႃႈ ပဵၼ်လၢႆးလၢတ်ႈဢၼ်မႃးလူၸွမ်းၽိုၼ်လိၵ်ႈၵူၺ်းသေတႃႉၼႆၵေႃႈ တေဢမ်ႇလႆႈၵူမ်ႈလူမိူဝ်ႈတႄႇငဝ်ႈတေႃႇထိုင်ပေႃးသုတ်း။ ၼႂ်းၵႄႈၼၼ်ႉ ႁဝ်းတေလႆႈၸႂ်ႉသၢႆတႃ ပဵၼ်ၶိူင်ႈၵပ်းသိုပ်ႇတူၺ်းၽူႈထွမ်ႇမၼ်း ၸူဝ်ႈၵႅပ်ႉၸူဝ်ႈၵမ်း။ သၢမ် လၢတ်ႈယႃႇႁႂ်ႈၽူႈထွမ်ႇမၼ်းၶၢၼ်ႉထွမ်ႇ။ သင်ဝႃႈႁဝ်းတေႃႉတႄႉမႃးလူၸွမ်းၼင်ႇၽိုၼ်လိၵ်ႈတႅမ်ႈဝႆႉၼၼ်ႉသေ ဢမ်ႇပႃးႁႅင်းၸုင်ၸႂ် ဢမ်ႇၼႄၽၢင်ႁၢင်ႈ ဢမ်ႇမီးလွင်ႈၵပ်းသိုပ်ႇသၢႆတႃ ပေႃးၼႆၸိုင် တေႁဵတ်းႁႂ်ႈၽူႈထွမ်ႇမၼ်းၶၢၼ်ႉထွမ်ႇသေ ငဝ်ၼွၼ်းၵႂႃႇၶႃႈဢေႃႈ။ သီႇ Extemporaneous Method လၢႆးလၢတ်ႈဢၼ်မီးလွင်ႈႁၢင်ႈႁႅၼ်းတူဝ်လႄႈ ဝၢင်းၽႅၼ်ၶႅမ်ႉလႅပ်ႈလီငၢမ်း။ လၢႆးလၢတ်ႈဢၼ်ၼႆႉ ႁူႉဝႃႈၸဝ်ႈၵဝ်ႇတေလႆႈၵႂႃႇမွၵ်ႇလၢတ်ႈယဝ်ႉလႄႈ ႁၢင်ႈႁႅၼ်းၶေႃႈမုၼ်းမၼ်းဝႆႉ ပဵၼ်ၶၵ်ႉပဵၼ်တွၼ်ႈ ယဝ်ႉၵေႃႈ ၽိုၵ်းလၢႆပွၵ်ႈလၢႆၵမ်း။ ပိၵ်ႉသမ်ႉဝႃႈ လႆႈႁၢင်ႈႁႅၼ်းၶေႃႈမုၼ်းဝႆႉလႄႈ ၽိုၵ်းလၢတ်ႈလၢႆပွၵ်ႈလၢႆၵမ်းယဝ်ႉသေတႃႉၵေႃႈ ယွၼ်ႉဢမ်ႇၸႂ်ႈလၢႆးတွင်းပိူင်တၢႆသေ ၵႂႃႇမွၵ်ႇလၢတ်ႈလႄႈ ထိုင်တီႈမိူဝ်ႈၵႂႃႇမွၵ်ႇလၢတ်ႈတႄႉတႄႉၼၼ်ႉ လွင်ႈဝႆႉဝၢင်းတူဝ် လၢႆးဝႆႉသဵင် လႄႈ ၶေႃႈၵႂၢမ်းဢၼ်ၸႂ်ႉတိုဝ်းၸေးၼၼ်ႉ ပဵၼ်ၸွမ်းၼင်ႇသၽႃႇဝမၼ်းသေ ၶေႃႈမုၼ်းမၼ်းၵေႃႈ ၶိုၵ်ႉၶႅမ်ႉ တႅတ်ႈတေႃး တဵမ်ထူၼ်ႈလီ။ ပိူင်တႅၵ်ႈမၼ်း ႁဝ်းလိူၵ်ႈဝႆႉႁူဝ်ၶေႃႈဢၼ်ၼိုင်ႈဝႃႈ တေႁဵတ်းႁိုဝ်ႁတ်းၽိုၵ်းမွၵ်ႇလၢတ်ႈၶေႃႈၵႂၢမ်းၼႆသေ ၵႂႃႇႁႃၶေႃႈမုၼ်း ယဝ်ႉၵေႃႈမႃးၽိုၵ်းလၢတ်ႈ။ တိုၵ်ႉတီႈႁဝ်းဢမ်ႇတွင်းၶေႃႈမုၼ်းလႆႈလီသေတႃႉၵေႃႈ ၸႂ်ႉၸေႈမၢႆတွင်းပွတ်းဢွၼ်ႇသေ တႅမ်ႈၶေႃႈလမ်ႇလွင်ႈမၼ်းဝႆႉၼႂ်းၸေႈၼၼ်ႉ ယဝ်ႉၵေႃႈဢဝ်ၶိုၼ်ႈၵႂႃႇၸွမ်းႁဝ်း မိူဝ်ႈႁဝ်းမွၵ်ႇလၢတ်ႈ။ သင်ဝႃႈႁဝ်းလိုမ်း ဢမ်ႇၼၼ်ၵေႃႈ ဢမ်ႇမၼ်ႈၸႂ် ပေႃးၼႆၸိုင် ႁဝ်းၸၢင်ႈတူၺ်းလႆႈၶိုၼ်း ၶေႃႈမၢႆတွင်းႁဝ်းၼၼ်ႉ ၸူဝ်ႈၵႅပ်ႉၸူဝ်ႈၵမ်း။ ၼမ်ႉၵတ်ႉဢၼ်လူဝ်ႇလႆႈမီး ၼႂ်းလၢႆးလၢတ်ႈၵႂၢမ်းသႅၼ်းမၢႆ 4 ၼႆႉသမ်ႉ ၼိုင်ႈ လွင်ႈႁၢင်ႈႁႅၼ်းလီ။ ႁဝ်းႁၢင်ႈႁႅၼ်းဝႆႉလႆႈလီၵႃႈႁိုဝ်ၵေႃႈ တေပဵၼ်လွင်ႈမၼ်ႈၸႂ် မိူဝ်ႈႁဝ်းၵႂႃႇမွၵ်ႇလၢတ်ႈၵႃႈၼၼ်ႉ။ သွင် မေႃလႅၵ်ႈလၢႆႈၸွမ်းသၢႆငၢႆငဝ်းလၢႆး ၸွမ်းၼင်ႇဢၼ်ႁဝ်းလႆႈႁၢင်ႈႁႅၼ်းမႃး ပဵၼ်ၶၵ်ႉပဵၼ်တွၼ်ႈၼၼ်ႉ။ သင်ဝႃႈႁဝ်းၵိုင်ႉၵၢင်ႉသေ ႁဝ်းလိုမ်းၵႂႃႇ ပေႃးၼႆၸိုင် ၼင်ႇႁိုဝ်ၶေႃႈၵႂၢမ်းႁဝ်း တေဢမ်ႇၵိုတ်းၶၢတ်ႇၵႂႃႇပႅတ်ႈၼၼ်ႉ ႁဝ်းမေႃၸၼ်ဢဝ်တၢင်ႇလွင်ႈ မႃးၶဝ်ႈၸိမ်ၸွမ်းၼႂ်းၵႄႈမၼ်း။ ထႅင်ႈလွင်ႈၼိုင်ႈ သင်ဝႃႈႁဝ်းၽၢင်ႉမႅၼ်ႈ ပရိသၢတ်ႈႁဝ်းဢမ်ႇၶဝ်ႈၸႂ် ၼိူဝ်ၶေႃႈၵႂၢမ်းဢၼ်ႁဝ်းလၢတ်ႈၼၼ်ႉယဝ်ႉ ပေႃးၼႆၸိုင် ႁဝ်းမေႃလႅၵ်ႈလၢႆႈ ႁႃဢဝ်လွင်ႈႁုၼ်ႉၼူဝ် လွင်ႈၶႂ်ႈၶူဝ်ၸိူဝ်းၼႆႉ မႃးၸိမ်ၸွမ်း။ ပေႃးႁဵတ်းၸိူင်ႉၼၼ်ၵွၼ်ႇ ၶေႃႈၵႂၢမ်းၸဝ်ႈၵဝ်ႇ တေဢမ်ႇၶၢတ်ႇၵႂႃႇ မိူဝ်ႈႁဝ်းတိုၵ်ႉမွၵ်ႇလၢတ်ႈ။ သၢမ် လွင်ႈၵပ်းသိုပ်ႇမိုတ်ႈၵိုဝ်းၵၼ်တင်းၽူႈထွမ်ႇ။ သင်ဝႃႈႁဝ်းႁဵတ်းတူဝ်လီမိုတ်ႈလီၵိုဝ်း ၸမ်ၸႂ်ၵၼ်တင်းၽူႈထွမ်ႇ ပေႃးၼႆၸိုင် ၼၼ်ႉပဵၼ်လွင်ႈတၢင်းဢၼ်ၼိုင်ႈ ႁဵတ်းႁႂ်ႈၽူႈထွမ်ႇ ၶႂ်ႈထွမ်ႇႁဝ်း ပွၵ်ႈၼိုင်ႈယဝ်ႉပွၵ်ႈၼိုင်ႈ။ ဢေႃႈၶႃႈ ဢၼ်ၶႃႈလၢတ်ႈမႃးတင်းမူတ်းၼႆႉ ပဵၼ်လၢႆးလၢတ်ႈသီႇသႅၼ်း မိူၼ်ၼင်ႇ ၼိုင်ႈ လၢႆးလၢတ်ႈဢၼ်ဢမ်ႇလႆႈႁၢင်ႈႁႅၼ်း မၢႆၶပ်ႉသင်ဝႆႉ၊ သွင် လၢႆးလၢတ်ႈမၢႆတွင်းဢၼ်ဢူမ်သူပ်းဝႆႉ၊ သၢမ် လၢႆးလၢတ်ႈဢၼ်လူၸွမ်းၼႂ်းၽိုၼ်ၼႂ်းပပ်ႉ၊ သီႇ လၢႆးလၢတ်ႈဢၼ်မီးလွင်ႈႁၢင်ႈႁႅၼ်းတူဝ်လႄႈ ဝၢင်းၽႅၼ်ၶႅမ်ႉလႅပ်ႈလီငၢမ်းၼႆ မီးသီႇသႅၼ်းၶႃႈ။ ၼႂ်းသီႇလၢႆးၼႆႉ ၽူႈမွၵ်ႇလၢတ်ႈၵတ်ႉၶႅၼ်ႇၶဝ် ၸႂ်ႉတိုဝ်းၶေႃႈမၢႆသီႇသေ မွၵ်ႇလၢတ်ႈၶေႃႈၵႂၢမ်းၶႃႈဢေႃႈ။ ၵူၺ်းၵႃႈ ဢၼ်လီလိူဝ်သေၼၼ်ႉတႄႉ ၸႂ်ႉတိုဝ်းတင်းသီႇလၢႆးၼႆႉ မႃးႁူမ်ႈပဵၼ်ဢၼ်လဵဝ်သေ မွၵ်ႇလၢတ်ႈၶေႃႈၵႂၢမ်းၼႆ တေတိူဝ်းၶိုၵ်ႉၶႃႈဢေႃႈ။ သင်ဝႃႈပီႈၼွင်ႉႁဝ်းၶဝ် ထွမ်ႇၶႃႈမႃးထိုင်တီႈၼႆႈသေ မီးၵၢင်ၸႂ်ၶႂ်ႈၽိုၵ်းမွၵ်ႇလၢတ်ႈၶေႃႈၵႂၢမ်း ပေႃးၼႆၸိုင် ၽိုၵ်းၵႂႃႇၸွမ်းၵၼ်ၶႃႈ။ ၼႂ်းဢၼ်ၶႃႈလၢတ်ႈမႃးတင်းသဵင်ႈၸိူဝ်းၼႆႉ သင်ဝႃႈမီးတီႈဢၼ်ဢမ်ႇပွင်ႇၸႂ် ပေႃးၼႆၸိုင် တွင်ႈထၢမ်ဝႆႉတႂ်ႈၶွမ်ႇမႅၼ်ႉလႆႈယူႇၶႃႈ။ မႂ်ႇသုင်ၶႃႈ။